ၶႃႈ မႂ်ႇသုင် မႂ်ႇသုင်တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးပၼ်ထွမ်ႇတူၺ်းဢိတ်းၼိုင်ႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် ဢဝ်တၢင်ႇလူင်းဝႆႉ ပဵၼ်ၶၢဝ်ႇၽူႈတွႆႇႁွၵ်ႈၶႃႈၼႃႈ။ ၽီႇလိပ်ႉပုင်း ပဵၼ်ၶဝ်တၢင်ႇပႅင်းၵၼ်ၼႃႇ။ ၽီႇလိပ်ႉပုင်း ၼိူဝ်လွႆၼႆႉ ဝႃႈၼႆဢွၵ်ႇမႃးၼႆႉ။ တီႈဝၢၼ်ႈသူၽႅဝ်ႁႃႉ။ တီႈဝၢၼ်ႈႁဝ်းတႄႉ ဢမ်ႇပႆႇၽႅဝ်၊ ဢမ်ႇပႆႇၽႅဝ်ၵေႃႈ ပိူၼ်ႈငိူင်ႉဝႆႉဢဝ် ၵႅၼ်ႇၼႃႇ ပိူၼ်ႈၵူဝ်ၼၼ်ႉၼႃႇ ၶမ်ႈဝႃး 7 ၼႃႇ ဝႃႈမႃးဢဝ်။ မၼ်းယၢင်ႇၶႂၢင်ႉဝၢင်း ၸၢင်ႈၶႅင်ႇၵၼ်ၼႃႇ။ ပိူၼ်ႈၸပ်းၵၼ်ဝႆႉ။ တူဝ်ၶဝ်ၵေႃႈ ၶဝ်ႈမႃးၺွပ်းၵူၺ်းဢႃႈၼေႃႈ။ တူဝ်ၶဝ်ၵေႃႈ ၶဝ်ႈမႃးၺွပ်းၵူၺ်းဢႃႈ။ ငိုၼ်းၵေႃႈ ၵဵပ်းၵႂႃႇ။ ဢူဝ်ႈ တီႈဝဵင်းၶွင်တႄႉ ၵဵပ်းဢဝ်ၼႃႇ ၼိုင်ႈႁိူၼ်း 10,000 တီႈပီႈၼႆႉၵုင်းတႄႉ ဢမ်ႇႁူႉဝႃႈ။ ၵူၼ်းၼၼ်ႉ ၺႃးလၢႆၵေႃႉ ၼိုင်ႈဝၢၼ်ႈ ပႆႇႁူႉၵေႃႈ။ ဢမ်ႇပႆႇႁူႉ။ ၵႅၼ်ႇၼႃႇၵေႃႈဝႃႈ တိုၵ်ႉ ဝႃႈလႆႈဝႃႈ ၶဝ်လႆႈဝႃႈ မိူဝ်ႈၼႆႉ တိုၵ်ႉၵႂႃႇၶိုၼ်ႈပၢင်ၵုမ်ထႅင်ႈ ၵႂႃႇတီႈငဝ်းၼႆႉၼႃႇ ပူႇႁဵင်ၶဝ် ၸိူဝ်းၼႆႉၵႂႃႇၼႆႉၼႃႇ ၵူၼ်းလူင်ၶဝ် ၸိူဝ်းၼႆႉၵႂႃႇၼႆႉၼႃႇ။ ဢႃႈ ၶိုၼ်ႈပၢင်ၵုမ်ၵႂႃႇလႃႈႁႃႉ။ ၵႂႃႇတီႈငဝ်းၼႆႉၼႃႇ ၵႂႃႇ တေၵႂႃႇတၢင်းၼႆႉယဝ်ႉ ၵႂႃႇတၢင်းႁူဝ်ၽၢႆၼႆႉယဝ်ႉ ႁူဝ်ၽၢႆၼႆႉၵေႃႈ ၶဝ်ၵႂႃႇတင်ႈတပ်ႉသွင်လႃႈ။ ပေႃးပဵၼ်ၽူႈယိင်း ႁၢမ်ႈဢဝ်ၵႂႃႇတီႈႁူဝ်ၽၢႆဝႃႈ၊ ပေႃးပဵၼ်ၵူၼ်းၸၢႆး ႁၢမ်ႈဢဝ်ၵႂႃႇမၢၼ်ႈထႆးၵမ်းလဵဝ်။ ၼႆႉယိင်းၵေႃႈၶဝ်ဢဝ်ၼေႃႈ။ ယိင်းၵေႃႈဢဝ်။ ဢသၢၵ်ႈ ပဵၼ်မႄႈၶီႇၵူၼ်းၼၼ်ႉ မႃးသူၺ်ႇၼႆႉၵေႃႈ ဢဝ်ၵႂႃႇၼႃႇ။ ဢသၢၵ်ႈလၢႆၶူပ်ႇၵေႃႈ ၶဝ်ဢဝ်လွၼ်ႉ။ 5 ၶူပ်ႇ 6 ၶူပ်ႇၵေႃႈ ဢဝ်ၼႆၼႃႇ။ ၸင်ႇဝႃႈ မိူၼ်ၸိူင်ႉဝႃႈ မီးဢူႈမႄႈၵေႃႈ ဢူႈမႄႈပၢႆႈၵႂႃႇႁႄၵေႃႈ လွၼ်ႉႁၢမ်ႈမီးဝႆႉၼႆၵေႃႈ ၺွပ်းလွၼ်ႉႁႄၵႃႈ ဢူႈမႄႈၶိုၼ်းမႃးပုတ်ႈၼႆတႄႉ တိုၼ်းဝႃႈပွႆႇၼႆၼႃႇ။ ဢၼ်ၼၼ်ႉၶဝ်ဝႃႈ ပေႃးပၢႆႈ ႁၢမ်ႈလူဝ်ႇလႆႈပၢႆႈ တင်းမုင်ႈတင်းႁၢင်ႈ။ ၶဝ်ဝႃႈ ဢဝ်လွၼ်ႉၵႂႃႇ မိူဝ်ႈလႂ် ပေႃႈမႄႈၵႂႃႇပုတ်ႈ တွင်ႈလႆႈပွႆႇ ဢၼ်ၼၼ်ႉၼေႃႈ။ ႁဵတ်းၼၼ် မိူၼ်ၸိူင်ႉဝႃႈ ၵူၼ်းထဝ်ႈၶဝ် ၶဝ်မႆႈၵူၼ်းထဝ်ႈၵူၼ်းၼုမ်ႇ။ ပဵၼ်မႄႈဢွၵ်ႇၼၢႆး ပီႈသၢင်ႇၵျေႃႇၶဝ်ၼႆႉၵေႃႈ ၶဝ်မႃးဢဝ်ၵႂႃႇၼႃႇၼႄႇ ဢၼ်ပဵၼ်လုၵ်ႈယိင်း ၵိၼ်ယႃႈမိုဝ်း တၢႆပႅတ်ႈၽွင်ႈၼၼ်ႉၼႃႇ။ ဢေႃႈ ၼၵ်းမၢၵ်ႈ လုၵ်ႈယိင်းၵိၼ်ယႃႈမိုဝ်းၼေႃႈ ပဵၼ်ၼၼ်လႄႈ မၼ်းလႆႈၶဝ်ႈဢွၵ်ႇ။ ဢၼ်ဝႃႈ ဢၼ်ဝႃႈ ၸႂ်ႉမႄႈၶဝ်ၼေႃႈယဝ်ႉ။ ဢၢင်ႈၵႂႃႇၸႂ်ႉၵွၼ်ႇ။ ဢၼ်ဢွၵ်ႇၶၢဝ်ႇၼႆႉ မိူဝ်ႈဢၢင်ႈၵႂႃႇၸႂ်ႉမႄႈ ပိူၼ်ႈပၼ်ၸႂ်ႉဝႃႈ မႃးၵိၼ်ယႃႈမိုဝ်းတၢႆပႅတ်ႈဝႃႈၼႆၼႃႇ။ ၸိူဝ်းလူင်ဝၢႆးၼႆႉၵေႃႈ ၺႃးၼေႃႈ။ ဢမ်ႇႁူႉ လူင်ဝၢႆးတႄႉ ဢမ်ႇႁူႉၼႃႇ ဢမ်ႇႁူႉ ငိၼ်းပီႈၼိၵုင်းဝႆႉၼၼ်ႉၼႃႇ။ ပီႈၼိၵုင်း ဢၼ်ၶဝ်တိုၵ်းဢဝ်ၼႃႇ။ ၶမ်ႈဝႃး ပီႈၼိၵုင်း မိူဝ်ႈၽွင်းၽႅင်းၸိူဝ်းၼၼ်ႉ ႁၢမ်ႈဢဝ် ၼႆႉၶႃႈၼႆႉ ဢဝ်ၵူၼ်းၵေႃႉၼႆႉ ဢဝ်မိူင်းတၢင်ႇၼႆႉ ဢဝ်တၢင်းၼႆႉၵေႃႈၼႆႉ ၶႂ်ႈတူၺ်းၵူၼ်းၼႆႉ။ ပဵၼ်သိုၵ်းၶူဝ်းၶဵဝ်လၢႆလၢႆၼေႃႈ။ သိုၵ်းၶူဝ်းၶဵဝ်ဢိူဝ်ႈၼေႃႈ။ တီႈဢၼ်တၢင်းၶိုၼ်ႈ တၢင်းၵႂႃႇပဵၼ် တၢင်းၵႂႃႇၵုင်းယွင်ၼၼ်ႉၼႃႇ ဢၼ်ႁိမ်းတူၼ်ႈမၢၵ်ႇမူင်ႈလူင်ၼၼ်ႉ ဢၼ်တၢင်းၵႂႃႇတွင်ႇၶႄႇ ဢၼ်ၶွႆႈၵၼ်ၼၼ်ႉ။ တီႈၼၼ်ႈၵေႃႈ ၶဝ်ပႂ်ႉဝႆႉၼၼ်ႉၼၼ်ႉ သိုၵ်းၶူဝ်းၶဵဝ် တီႈၵူၼ်းတၢင်းၼႂ်းၶဝ် ပိူၼ်ႈဢၢင်ႈပၢႆႈၼႆႉ မႃးတေႃႇၶဝ်ႁႂ်ႈၵေႃႈ ၺွပ်းၵႂႃႇလႆႈပဵၼ်ၸဵတ်းပႅတ်ႇၵေႃႉၼႆႉၼႃႇ။ ပိူၼ်ႈသုၵ်ႉတၢင်း ၶဝ်သုၵ်ႉတၢင်းၼေႃႈ။ ၶဝ်ၼႅင်ႈယိုတ်းၵူၼ်းမိူင်းၼႃႇ။ ပိူၼ်ႈသုၵ်ႉတၢင်း ၶဝ်ႁၢမ်ႈယိုတ်းၵူၼ်းမိူင်းၼေႃႈ။ ယႃႇၼႃႇ ပႆႇသိုဝ်ႈ ဢၼ်မေႃႈ ပိုင်ႈပိုင်ႈဢဝ်ၼႆၼႆႉ ဢဝ်တိုၵ်ႉၶိုၼ်းမေႃႈထႅင်ႈၼႆႉၼႃႇ။ ယူႇယူႇ မေႃႈတီႈထႅင်ႈၼႃႇ။ မေႃႈလႄႈဝႃႈၼႆႉ။ ၽိူဝ်ႇတႃႉၵႂႃႇၸိူင်ႉၼၼ် တႃႉၵႂႃႇႁႃငိုၼ်းမိူင်းပိူၼ်ႈဢဝ်ဝႃႈၼႆ။ ပိူၼ်ႈပၢႆႈၼမ်ၼႃႇယူႇ။ ပၢႆႈၼမ်ၼႆႉၼေႃႈ တီႈၸဵပ်းပွၵ်ႈပႅၵ်ႈၼႆႉၵေႃႈ ယဵၼ်သွႆးသွႆးဝႆႉၼႆႉ။ ၶဝ်ၶႂ်ႈဢၼ်မၢၼ်ႈမိူင်းတႆးႁၢမ်းဝႆႉၼၼ်ႉ ၶဝ်ႁဵတ်းၼၼ်ႉ။ ၼၼ်ႉဢဝ်ဝႃႈ ၵူၼ်းပၢႆႈမူတ်း ဢဝ်ၶႂ်ႈပႆၶၢႆပၼ်ၶိူဝ်းပိူၼ်ႈယဝ်ႉ။ ပေႃးၶိူဝ်းပိူၼ်ႈမႃးႁူႉတၢင်းလႆႈယူႇသၢႆၼႆႉ ယွၼ်းၼႃႇသၢဝ်ဝႃႈ။ ၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈထွမ်ႇယိၼ်းၵၼ်ၵႂႃႇယဝ်ႉၼႆၶႃႈၼေႃႈ။ တေလႆႈထွမ်ႇယိၼ်းၵၼ်ၵႂႃႇယဝ်ႉၼႆ။ ႁဵတ်းသင် သိုဝ်ႇၶၢဝ်ႇႁူဝ်ၸႂ်ၵူၼ်းမိူင်းႁဝ်းၶႃႈ လႄႈ သိုဝ်ႇၶၢဝ်ႇၼႂ်းၸုမ်း SSPP ႁဝ်းၶႃႈ ဢမ်ႇလၢတ်ႈလွင်ႈတႄႉဢေႈၼႆ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈထၢမ်တူၺ်းၵၼ်ၼေႃႈ။ ဢၼ်ၼႆႉတႄႉ ၶၢဝ်ႇမၼ်းဢွၵ်ႇမႃးယဝ်ႉ ၶႃႈႁဝ်းလႆႈၸၼ်ဢဝ်သဵင်ဢၼ်ၼႆႉမႃးၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႂ်ႈယွၼ်းၶႂၢင်ႉဝႃႈ ပေႃးလၢတ်ႈၼႆ ယႃႇပေလၢတ်ႈၸိုဝ်ႈဝၢၼ်ႈၼႆၶႃႈၼေႃႈ၊ ယႃႇပေလၢတ်ႈၸိုဝ်ႈဝၢၼ်ႈၸိုဝ်ႈမိူင်းမၼ်းၼႆ ၶႃႈႁဝ်းတွင်းပၢၼ်ႇ ယႃႇပေလၢတ်ႈၶႃႈၼႃႈ။ ၵွပ်ႈၼၼ်လႄႈ ဢၼ်သူၸဝ်ႈမႃးတၢင်ႇလူင်းၼႆႉၼႆ 1 ဝၼ်းၼႆႉ မၼ်းတေၵႂႃႇႁွတ်ႈလၢႆတီႈၼႆ ၶႃႈႁဝ်းဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်ယူႇဝႆႉတၢင်းလင်ၼၼ်ႉၼႆ တေၺႃးၸိူင်ႉႁိုဝ် တေပဵၼ်ၸိူင်ႉႁိုဝ် ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်သဵင်ဢၼ်ၼႆႉ ဢၼ်တီႈၶႃႈႁဝ်းၸၼ်မႃးၼႆႉၼႆ မၼ်းပူၼ်ႉၵႂႃႇ 24 ၸူဝ်ႈမူင်းယဝ်ႉၼႆၶႃႈၼေႃႈ။ 24 ၸူဝ်ႈမူင်းယဝ်ႉၼႆ။ ဢၼ်ၼႆႉတႄႉ သင်ဝႃႈပဵၼ်ၼႆၵေႃႈ ဢမ်ႇလႆႈပဵၼ်ယွၼ်ႉၶႃႈႁဝ်းၸၼ်ဢဝ်မႃးတၢင်ႇလူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၽၢႆႇၶၢဝ်ႇ SSPP ၶဝ်ဢွၵ်ႇဝႆႉယူႇ ၵူႈဝၼ်းၼႆႉၼႆ ႁဵတ်းသင်လႄႈ ဢမ်ႇလၢတ်ႈလွင်ႈတႄႉၶႃႈလႃႇ။ လုၵ်ႈဢွၼ်ႇဢသၢၵ်ႈ 5 ၶူပ်ႇ 6 ၶူပ်ႇၶိုၼ်ႈၼိူဝ်ၼႆႉ တေဢဝ်ႁဵတ်းသင်မၼ်းၶႃႈ။ ပေႃႈမႄႈမၼ်းလဵင်ႉလႆႈႁႃႉ၊ ဢမ်ႇၼၼ် ပေႃႈမႄႈမၼ်းမီးၶဝ်ႈတႃႇတေလဵင်ႉႁႃႉၼႆ။ ဢၼ်သူဢဝ်ၵႂႃႇၼၼ်ႉ ဢၼ်ပိူၼ်ႈဝႃႈ သူဢဝ်ၵႂႃႇတႅၼ်းၼီႈ သၢႆႈပၼ်ၼီႈဝႃႉ ဢၼ်ဝႃႈၼၼ်ႉ သမ်ႉဝႃႈဢမ်ႇၸႂ်ႈလွင်ႈတႄႉၼႆ ၶဝ်ၵေႃႈၶႂ်ႈႁူႉၵႄႈ ဢဝ်ၵႂႃႇပွႆႇဝႆႉတီႈလႂ်။ ဢၼ်ပူၼ်ႉမႃးမိူဝ်ႈ 2015 ၼၼ်ႉ တမ်ႉပႆႇႁၼ်ပေႃႇၼႃႈၶိုၼ်း သူႇဢွင်ႇ တမ်ႉပႆႇႁၼ်ၶိုၼ်းပေႃႇၼႃႈ သူႇဢွမ်ႈဢူၵ်းၶွင်ပေႃႈမႄႈၶိုၼ်း။ ၵမ်းၼႆႉ တေမႃးတႄႇတိုၼ်းလၢင်း တေဢဝ်လုၵ်ႈလၢင်းၵၢင်တဝ်ႈပိူၼ်ႈ ႁဵတ်းတူဝ်ပၵၼ်ထႅင်ႈၼႆႉ မၼ်းဢမ်ႇမိူၵ်ႈပႅတ်ႈဢိတ်းၶႃႈ ဢၢႆႈၶဵဝ်ၶဝ် ၼႃႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ ဢွၵ်ႇမႃးလၢတ်ႈယူႇၼႆႉၼႆႉ သူယုၵ်ႉမၼ်းပဵၼ် ၶုၼ်ႁေႃၶမ်းသူယူႇၼေႃႈ။ ပေႃးသုမ်ႇပႆႇလႅဝ်ႉတိၼ် ဢၢႆႈလွႆၶေႃ တၢင်ႇဝႆႉၼိူဝ်ႁူဝ်သူတႄႉ ၶႃႈဝႃႈ သူတိုၼ်းၼွၼ်းဢမ်ႇလပ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၽၢၵ်ႇဝႆႉႁႂ်ႈဝူၼ်ႉထွမ်ႇတူၺ်းႁႂ်ႈၵတ်းၵတ်းၶႃႈၼႃႇ ပီႈၼွင်ႉၶဝ်။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။